သႃႇ ၼႆႉၼေႃႈ။ ဝၢႆးသေ ဢၢပ်ႇၼမ်ႉငိုၼ်း ၼမ်ႉၶမ်း ၼမ်ႉမၢၵ်ႇၽၢင်ယဝ်ႉ ပေႃးဝႃႈၼႆၸိုင် ၼႆႉ ၸင်ႇပႆၶိုၼ်း ဢွၼ်ၵၼ် ၵႂႃႇၼုင်ႈၶူဝ်းလွင်း ႁၢင်ႈၶိူင်ႈ ဢေႇႁ တႃႇရတႃႇ တုၵ်ႉၶိတႃႇ ဝိရုင်ႇလ ပုတ်ႉထ တႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ တေႇႁ တႃႇရတႃႇ သုၶိတႃႇ ဝိရုင်ႇလ ပုတ်ႉထ သႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ တေႇႁ တႃႇရတႃႇ သုၶိတႃႇ ဝိရုင်ႇလ ပုတ်ႉထ သႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ ပေႃးထိယမူႇလေႇ တသ်ႉသ ၼၼ်ႇတတိ ဝုတ်ႉတၼေႃး ဢေႇဝမေႇဝ ဇယေႃး ႁေႃးတု ဇယတု ဇယမင်ႇၵလေႇ ဢပရႃႇၸိတပတင်ႇ ၵေႇၸိ ၸိၼမၼေႃးၵမ်ႇမံ ပၼိထိတေႇ ပတၵ်ႉၶိၼေႇ ပတၵ်ႉၶိၼႃႇၼိ ၵတွႃႇၼ လပၼ်ႇတတေႇ ပတၵ်ႉၶိၼေႇ။ တေႇႁ တႃႇရတႃႇ တုၵ်ႉၶိတႃႇ ဝိရုင်ႇလ ပုတ်ႉထ သႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ တေႇႁ တႃႇရတႃႇ သုၶိတႃႇ ဝိရုင်ႇလ ပုတ်ႉထ သႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ တေႇႁ တႃႇရတႃႇ သုၶိတႃႇ ဝိရုင်ႇလ ပုတ်ႉထ သႃႇသၼေႇ ဢႃႇရေႃးၵႃႇ သုၶိတႃႇ ႁေႃးထ သႁ သပ်ႉပေႇႁိ ၺႃႇတိၽိ။ ဇယၼ်ႇတေႃး ပေႃးထိယမူႇလေႇ တသ်ႉသ ၼၼ်ႇတတိ ဝုတ်ႉတၼေႃး ဢေႇဝမေႇဝ ဇယေႃး ႁေႃးတု ဇယသု ဇယမင်ႇၵလေႇ ဢပရႃႇၸိတပတင်ႇ ၵေႇၸိ သေႇပုတု ဝိပုၵ်ႉၵလေႇ ဢၽိသေႇၵေႇ သပ်ႉပပုတ်ႉထႃႇၼံ မၵ်ႉၵပတေႃး ပမေႃးတတိ။ သုၼၵတံ သုမင်ႇၵလံ သုပၽႃႇတံ သုဟုတိတံ သုၶၼေႃး သုမုႁုတေႃး သ သုဢိသံ ပြမ်ႇမၸႃႇရိသု ပတၵ်ႉၶိၼံ ၵႃႇယၵမ်ႇမံ ဝႃႇၸႃႇၵမ်ႇမံ ပတၵ်ႉၶိၼံ ပတၵ်ႉၶိၼံ မၼေႃးၵမ်ႇမံ ပၼိထိတေႇ ပတၵ်ႉၶိၼေႇ။ ပဵၼ်ၸိုဝ်ႈသၢင်ႇ ၶၢဝ်းယၢမ်းမီးမင်ႇၵလႃႇ မိူဝ်ႈၼႆႉပဵၼ်လိူၼ်သီႇလွင်ႈ ၵႂႃႇၵႂႃႇလင်ၼႆႉမႃးယဝ်ႉ။ သၢမ်ၶမ်ႈသၢမ်ဝၼ်း ပဵၼ်ဝၼ်းပုတ်ႉ ပဵၼ်ဝၼ်းပုၼ်ႇ ပဵၼ်ဝၼ်းလီမီး ပဵၼ်ဝၼ်းလီမီးမင်ႇၵလႃႇ သြႃႇၸဝ်ႈၵဝ်ႇ တေၶၢဝ်းယၢမ်း ဝၼ်းၼႆႉယဝ်ႉ လိူၼ်ၼႆႉယဝ်ႉ ပီၼႆႉယဝ်ႉ ဢၢပ်ႇၼႆၶႃႈၼေႃႈ။ ဢၢပ်ႇၸိူင်ႉႁိုဝ်လႃႇ ဢၢပ်ႇၼႆ ဢၢပ်ႇဢဝ်လုၵ်ႈလၢင်းၵၢပ်ႇၶဝ် ၶဝ်ႈတၢင်းသႃႇသၼႃႇ ၽုတ်ႉထ ပဵၼ်ၸႂ်ၶႃႈ ၽြႃးပဵၼ်ၸဝ်ႈၼႆၶႃႈဝႃႈ ႁဵတ်းၵႂႃႇလွႆးလွႆး ၶဝ်ႈဢဝ်ၸွင်ႇပဵၼ်ၵူၺ်း ဢၢပ်ႇၵႂႃႇလွႆးလွႆး ၸွင်ႇပဵၼ်ၵူၺ်း ၵတ်းၵတ်းယဵၼ်ယဵၼ် ၵေႃႈယႃႇပေဢဝ်မၼ်းၵတ်း ယႃႇပေဢဝ်မၼ်းၵတ်းၼႃႇ ၵူၼ်းၵိၼ်ၼႆၶႃႈၼႃႇ။ ပေႃးဝႃႈဢၢပ်ႇယဝ်ႉၼႆ သုတ်းၵဵတ်ႇလၢင်ႉၵႅဝ်ႈ။ ၶၢဝ်းယၢမ်းပၼ်ႁႂ်ႈသူႁဝ်း သႂ်ႇသဵၼ်ႈတၢင်း ႁႂ်ႈႁဝ်းႁူပ်ႉၺႃးၵၼ် ၶိုၼ်းဝၼ်းႁိုင် ထိုင်သွင်ႁဝ်း ပေႃးလႆႈႁၵ်ႉၵၼ်။ ဝၼ်းပူၼ်ႉႁွတ်ႈမိူဝ်ႈၼႆႉ သူလႄႈႁဝ်း ႁၵ်ႉၸူမ်းၶဝ်ႈၸႂ် ယူႇၵဵဝ်ႇလႂ် ယၢမ်းလႂ် သူႁဝ်းၸႂ်ၵျေႃႇသိူဝ်း။ ၶဵမ်မိၼိတ်ႉၼႃႇလီႇၶၢႆ ၸႂ်တိတ်းဝူၼ်ႉႁၼ်ဝၼ်းႁၵ်ႉၵၼ် ဝၼ်းသိူဝ်းမူၼ်ႈ သွင်ႁဝ်းသဝ်းမီးၼႂ်းတႃ။ ၵႂၢမ်းၶိုၼ်ႈႁၵ်ႉသွင်ႁႃး ယိၼ်းဝႃႈမႃး မီးဝႆႉၼႂ်းႁူ ဝၼ်းသိုၼ်းၶိုၼ်းၵဝ်ႇ တီႈႁဝ်းမွၵ်ႇႁၵ်ႉၵၼ်။ ႁူဝ်း လိုမ်း ႁိုဝ်ၸၢင်ႈလိုမ်း ႁိုဝ်ၸၢင်ႈလိုမ်း တွင်းၵိုမ်း ၵႅၼ်ႇႁၵ်ႉမၼ်ႈ ၼႂ်းဢူၵ်းႁူဝ်ၸႂ်။ တူဝ်ႁၢတ်ႇယၢၼ်ၵၼ် ယၢၼ်ႁိုင်ၼၢၼ်း ၸႂ်ဢမ်ႇတွၼ်ႈ ၼႅင်ႈၸၢၼ်ႈ လိုမ်းသူ ၵူႈဝၼ်းၶိုၼ်း မိုၼ်ႇႁဵင်ပီ ပီတွင်းလႆႈ သဝ်းၸႂ်ႁၵ်ႉဝႆႉ တီႈသူၵေႃႉလဵဝ်။ ႁူဝ်း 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 ႁၵ်ႉဢိူၺ်း။ ၵေႃႈ ပၸ်ၸႂ်ၶႃႈၼႃႈ။ ၶႂ်ႈဢဝ်ၶိုၼ်ႈမိူဝ်းၶႃႈ ဢဝ်ၸဝ်ႈလွင်း ၸဝ်ႈၶိုၼ်ႈမိူဝ်းၶႃႈ ၽွမ်ႉၽွင်ႈယဝ်ႉၼႆၶႃႈၼေႃႈ။ ၽွမ်ႉၽွင်ႈယဝ်ႉၼႆၶႃႈ။ ပေႃးဝႃႈၽွမ်ႉၼႆၵေႃႈ ၶိုၼ်ႈမိူဝ်း မႃးၸုမ်းလႂ် ၸုမ်းၼိုင်ႈ ၸုမ်းသွင် ၸုမ်းသၢမ် ၶဝ်ႈမႃး ပွႆးႁဝ်းၶႃႈတင်းသဵင်ႈၼႆၶႃႈၼေႃႈ။ ပွႆးမူၼ်ႈပွႆးၵျေႃႇ ဢမ်ႇၸႂ်ႈပွႆးသိဝ်ပွႆးႁဝ်း ပဵၼ်ပွႆးၵဝ်ၼေႃႈ ပွႆးသၢင်ႇလွင်း ပွႆးႁႆႇၵွင်မွင်း ပွႆးလဵပ်ႈဝၢင်းၵျွင်းၸွမ်းၵၼ်ၼႆၶႃႈၼေႃႈ။ ပွႆးသိဝ်ပွႆးႁဝ်း ဢၼ်ဝႃႈၼႆႉ မၼ်းပဵၼ်ပွႆးၵူႈၵူႈမင်ႇၵလႃႇ ပွႆးမဵတ်ႉတႃႇ ပွႆးထမ်ႇမတြႃးၼႆႉ ပဵၼ်ပွႆးၸဝ်ႈထၢင်ႇၸဝ်ႈလွင်းၼႆ။ ဢၼ်ၼႆႉၵေႃႈ ႁႂ်ႈလႆႈၶဝ်ႈၸႂ်လႅၵ်ႈၵၼ်ပဵၼ်ထွင်ပွႆးၶႃႈၼေႃႈ။ ၼမ်ႉၽုၼ်ႇႁႂ်ႈမေႃတၵ်း ၶဝ်ႁၵ်းႁႂ်ႈမေႃၵၢႆႇ ၵၢႆႇၽိတ်းႁႂ်ႈမေႃယွမ်း ႁဝ်းပီႈၼွင်ႉ တွင်ႈယူႇၸွမ်းၵၼ်လႆႈၼႆ တွင်းဝႆႉတူၺ်းၶႃႈၼႃႈ။ ၸမ်ၸႂ်ၼႆ မၼ်းလႃႇလုၵ်ႈၸရေးၶႃႈလႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ လုၵ်ႈဢွၼ်ႇၵေႃႈၶႃႈ ၶဝ်ႁဵတ်း၊ ၵူၼ်းလူင်ၵေႃႈႁဵတ်း၊ ၸရေးၵေႃႈႁဵတ်း၊ ၵူႈၸွင်ႇၵေႃႈႁဵတ်း၊ ၵမ်းမႃး လုၵ်ႈဢွၼ်ႇလႅၼ်ႈၸွမ်းၵႂၢႆးႁဵတ်း၊ ၵူၼ်းတူင်ႇမီးၵေႃႈၶႃႈ ၵေႃႈႁဵတ်းဢႃႈ ၸိူင်ႉၼၼ်။ ၽွမ်ႉသၽႃႇဝ ႁႂ်ႈလႆႈႁဵတ်းၵၼ်။ ပေႃးပဵၼ်ၵူၼ်းႁိူၼ်းၶဝ်ၼႆႉ ပိူၼ်ႈဝႃႈ ၵၢင်ၼႂ်ၼႆႉ ၵူၼ်းယိင်းၼႆႉ ၶဝ်ပဵၼ်ၵူၼ်းထဝ်ႈဝႃႈ ဝၢႆး ၵၢင်ဝၼ်းၼႆႉ ႁဵတ်းမႄႈၸဝ်ႈႁိူၼ်းဝႃႈ ဝၼ်းၸိူၼ်းမႃး တွင်ႈပႆႁဵတ်းသၢဝ်ၼႆဝႃႈ လႆႈၸွမ်းတွင်ႈလႆႈၶႃႈၼႃႈ။ ပီႈၼွင်ႉၶႃႈ တေပွင်ႇၸႂ်ဝႃႈ ၵၢင်ၼႂ်ႁဵတ်းၵူၼ်းထဝ်ႈ လုၵ်ႉမႃးၶဝ်ႈပၢင်ႇမိူင်းလႅင်း လူဝ်ႇဝႆႈၽြႃး တၢင်ႇသွမ်းတူဝ်ၼၼ်ႉလႄႈ ႁဵတ်းၵူၼ်းထဝ်ႈၼေႃႈ။ ပေႃးဝႃႈၵၢင်ၼႂ်ၼႆႉ ႁဵတ်းၵူၼ်းထဝ်ႈ၊ ပေႃးဝႃႈဝၢႆးဝၼ်း ၵၢင်ဝၼ်းမႃး လူဝ်ႇႁဵတ်းမႄႈၸဝ်ႈႁိူၼ်း လူဝ်ႇႁဵတ်းၶဝ်ႈၽၵ်း လူဝ်ႇတၵ်းတႅင်ၵွၼ်ႈၸူးၵၼ်။ ပေႃးဝၼ်းၸိူၼ်းမႃး တွင်ႈပႆႁဵတ်းသၢဝ်ၼႆ ၵႃႈၶမ်ႈဝႃးၼႆ ႁဵတ်းသၢဝ် ပေႃးလုၵ်ႉမုၼ်တႃၽွင်ဢၢပ်ႇၼမ်ႉယဝ်ႉ တွင်ႈၵႆႉၵျေႃႇပျေႃႇသိူဝ်း။ ဢၼ်ၼၼ်ႉတႄႉ သၽႃႇဝတႄႉ ဢၼ်ၼိုင်ႈ ၶႃႈၶေႃတဵမ်လမ်ၼမ်ႉယၢဝ်းၼႆၶႃႈၼႃႈ။ ၶႃႈ ၶွပ်ႈၶုၼ်းမုၼ်တၢင်ႇလၢႆၵေႃႉလၢႆၵူၼ်းၼႆၶႃႈၼေႃႈ။ ၵႆႇၶႆႇဝၼ်း ယေးလုၵ်ႈ ယေးလုၵ်ႈ ယၢင်းၸၢင်ႈတဵမ်ႁၢမ်း ၽၵ်းပၵ်းဢမ်ႇႁၼ်မိူဝ်ႈမၼ်းၵၢၼ်း ယၢင်းၸၢင်ႈတဵမ်ၶႃ ၼႆၶႂ်ႈလႆႈတွင်းဝႆႉၶႃႈ။ ၵၢၼ်ယူႇႁူမ်ႈၵၼ်ၼႆႉ မၼ်းဝႃႈႁိုဝ် ၶဵင်ႇတိင်ႇၼိုင်ႈၼႃႇ ၽႅဝ်ၵေႃႈၸၢင်ႈၶၢတ်ႇၶႃႈဝႃႈ။ ပေႃးယွႆႈယၢၼ်ထႃႇယၢတ်ႇ ပူင်းယုင်ႈၼႃႇ ၽႅဝ်ၵေႃႈသူင်ႇတၢင်းပုတ်းၶႃႈဝႃႈ။ မၼ်းၶႂ်ႈဝႃႈႁိုဝ်ၼႆ ၵဵပ်းမိူဝ်း ဝူၼ်ႉၸဵၼ်ႇၸႃႇတႄႉၼႃႇ။ ႁၵ်ႉၼေႃႈ ယႃႇပေၶင်သွင်၊ ႁၵ်ႉၵျွင်းၼႆႉ ယႃႇပေတီႇတၢင်းလူႇ၊ ပေႃးႁၵ်ႉတီႈယူႇ ယႃႇပၼ်ႁူၵ်ႉႁၢမ်း၊ ပေႃးႁၵ်ႉၶဝ်ႈယၢမ်း ယႃႇပေယူႇလၢႆလၢႆ၊ ပေႃးႁၵ်ႉသၢႆၸႂ် ယႃႇပေၵိၼ်ၸေး ၵိၼ်ၸေးတၢင်းတႂ်ႈ။ တၢင်းမင်ႇၵလႃႇ မုၼ်တၢင်းမင်ႇၵလႃႇ ပဵၼ်မင်ႇၵလႃႇ တႃႇလလီႇၶွင်ႁဝ်း ပဵၼ်ၼႆယဝ်ႉဝႃႈ ၸိူင်ႉၼင်ႇၼႆသေလႄႈ ဢၼ်မီးတၢင်းဝၼ်းယၢမ်းမိူဝ်ႈၼႆႉၼႆၵေႃႈ ဢၼ်မႅၼ်ႈမိူဝ်ႈ ဝၼ်းထီႉ 11 3 လိူၼ် 11 2020 ပႃးၵႃႈပဵၼ်မိူဝ်ႈ ပဵၼ်ၵႃႈလႆႈမႃးယဝ်ႉ 1381 ၶု တီႈသႃႇသၼႃႇပုတ်ႉထ မိူင်းသုင်ၶမ်းၽြႃးပဵၼ်ၸဝ်ႈ။ မႆႈတၢႆမူတ်းလႄႈဢႃႈ။ မိူင်းၼၼ်ႉ ပိူၼ်ႈၵတ်းၼေႃႈ။ မၼ်းယူႇမိူင်းၵတ်း။ ၵတ်း မႃးတူၵ်း မိူၼ်ႁဝ်းၼႆႉ တၢပ်ႈလဝ်ႈတၢပ်ႈပီႇယႃႇ။ ဢႃႇႁင်ႇ တိသရၼေၼ သ ပိၺ်ႇၸ သီလံ ထမ်ႇမံ ရၵ်ႉသ ဢၼုၵ်ႉၵႁံ ၵတဝႃႇ သီလံ တေႇထ မေႇ ၽၼ်ႇတေႇ။ ယံ ဢႁံ ဝတႃႇမိ တဝ တေႇထ။ ၼမေႃး တသ်ႉသ ၽၵဝတႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တိသရၼသီႇလပရိပုၼ်ႇၼံ ပႃႇၼႃႇတိပႃႇတႃႇ။ Sabbītiyo vivajjantu, sabbarogo vinassatu, mā te bhavatvantarāyo, sukhī dīghāyuko bhava. Abhivādanasīlissa niccaṃ vuḍḍhāpacāyino, cattāro dhammā vaḍḍhanti, āyu vaṇṇo sukhaṃ balaṃ. လမ်းယႂ်ႇလမ်းပႆဢႃႈ။ ဢဝ်ၼွႆႉၼွႆႉၼွႆႉ။ ၼႃႈမႃးၼင်ႈလႆႈလႃႈ။ ၼင်ႈၵႂႃႇပုၼ်ႉ။ တၼ်းလဵဝ်ဢႃႈၼႃႇ။ ႁႃႉ ႁႃႉ တၼ်းလဵဝ်ဢႃႈ။ လဵဝ်ဢႃႈ။ ဢူၺ်း ၼႃႇ။ ဢေႃႈၶႃႈ ပီႈၼွင်ႉၶဝ်ၼႆႉ။ ၸၢႆးႁဝ်းယွၼ်းႁိူၼ်းမႃး သိုၵ်းၶဝ်တၢင်းမႃးၵႆ လႆႈမႃးပျဝ်ႇ မႄႈသၢႆမိူင်းထႆးၼွင်ႉယူႇ။ ဢမ်ႇလႆႈမိူဝ်းၵၼ်မႃး သမ်ႉထုၵ်ႇလႆႈမႃးပျဝ်ႇႁိူၼ်းသူ ပဵၼ်ၶႅၵ်ႇၼိုင်ႈၶိုၼ်း မိူင်းလႅင်းသမ်ႉၶိုၼ်းယၢပ်ႇ။ ၵၢင်ၼႂ်ၸဝ်ႈႁဝ်းလႆႈၼင်ႈၵၼ်ဢွင်ႇႁႆႈ သူၼင်ႇဢုပ်ႇလၢတ်ႈ ဝႃႈၵႂၢမ်းထႆးၼၼ်ႉ ဢၼ်ဝႃႈ ฉันรักเธอ เธอรักฉันหรือเปล่า သူလၢတ်ႈမႃးၼႂ်းၸႂ်ႁိုဝ်ပွင်ႇၸႂ် မွၵ်ႇလၢတ်ႈၼႄ ၵႂၢမ်းတႆးဢွၼ်ႇလႄႈ ၼင်ႇႁိုဝ်ပီႈတေႁူႉ ၵွပ်ႈပိူဝ်ႈၵႂၢမ်းတႆးၼႂ်းၸႂ်ဢမ်ႇမေႃ။ ပေႃႈမႄႈၼၢင်းၵေႃႈပဵၼ်တႆး ၸိုင်ၼၢင်းလိုမ်းၶိူဝ်းၼႆႉ ၵွပ်ႈသင်လႃႇ ၸဝ်ႈတႆးၼႂ်းမိူင်းထႆးဢိူၺ်း။ သူလီၶိုၼ်းဝူၼ်ႉတူၺ်း လိၵ်ႈတႆးဢၼ်သူႁဵၼ်းမႃးၼၼ်ႉ ဢမ်ႇလီလႆႈလိုမ်းပႅတ်ႈမၼ်းၼႃႇၼွင်ႉဢိူၺ်း။ ၶႂ်ႈသေၼႄဝႃႈ တႆးထူၼ်ႈဢဝ်ပၼ်ၶဝ်ၼႄ ယႃႇပေဢၢႆၵႂႃႇလႄႈ ၾိင်ႈထုင်းႁဝ်း ၸွမ်ပိဝ်ၸိုင်ႈမိူင်းႁဝ်းၼႆႉ လီမီးဝႆႉၵႃႈၶၼ် လိူင်ၶဵဝ်လႅင် ႁဝ်းလီၼပ်ႉယမ်ၵႂႃႇဢိူဝ်ႈ။ ပွင်ႇၸႂ်လႄႈ ယိင်းတႆးဝၼ်းဢူၺ် ယႃႇပေလၵ်ႉသဵင်ထႆး ၵူဝ်လႆႈတၢင်းသေၼႄထူၼ်ႈဢိူဝ်ႈ။ ပေႃႈမႄႈၼၢင်းၵေႃႈပဵၼ်တႆး ၸိုင်ၼၢင်းလိုမ်းၶိူဝ်းၼႆႉ ၵွပ်ႈသင်လႃႇ ၸဝ်ႈတႆးၼႂ်းမိူင်းထႆးဢိူၺ်း။ သူလီၶိုၼ်းဝူၼ်ႉတူၺ်း လိၵ်ႈတႆးဢၼ်သူႁဵၼ်းမႃးၼၼ်ႉ ဢမ်ႇလီလႆႈလိုမ်းပႅတ်ႈမၼ်းၼႃႇၼွင်ႉဢိူၺ်း။ ၶႂ်ႈသေၼႄဝႃႈ တႆးထူၼ်ႈဢဝ်ပၼ်ၶဝ်ၼႄ ယႃႇပေဢၢႆၵႂႃႇလႄႈ ၾိင်ႈထုင်းႁဝ်း ၸွမ်ပိဝ်ၸိုင်ႈမိူင်းႁဝ်းၼႆႉ လီမီးဝႆႉၵႃႈၶၼ် လိူင်ၶဵဝ်လႅင် ႁဝ်းလီၼပ်ႉယမ်ၵႂႃႇဢိူဝ်ႈ။ ပွင်ႇၸႂ်လႄႈ ယိင်းတႆးဝၼ်းဢူၺ်း ယႃႇပေလၵ်ႉသဵင်ထႆး ၵူဝ်လႆႈတၢင်းသေၼႄထူၼ်ႈဢိူဝ်ႈ။ ပႃႈၼႃႈ ယိင်းၸၢႆး ၶိူဝ်းလၢႆးႁဝ်းၶဝ်တင်းသဵင်ႈ ၼႆၶႃႈၼႃႈ။ ၽူႈမႃးႁဵတ်းပွႆးႁဝ်းၶဝ် ၸဝ်ႈၵူႈၵေႃႉ ၶတ်းၸႂ်ၶႃႈလႄႈ ၼႆ ၶၢဝ်းယၢမ်းၵေႃႈ သမ်ႉမႃးလွႆးလွႆး ၼႆၶႃႈၼေႃႈ။ ၸဝ်ႈၵွင်ၸဝ်ႈၵွင်ႁဝ်းၶဝ် ၸဝ်ႈလွင်ႈႁဝ်းၶဝ်တင်းသဵင်ႈ ၼႆၶႃႈ ၸဝ်ႈမီးပုၼ်ႈၽွၼ်း ပေႃႈသၢင်ႈမႄႈသၢင်ႈႁဝ်းၶဝ် ၶတ်းၸႂ်ၶႃႈလႄႈ တိုၼ်ႇတူဝ်ၶႃႈလႄႈ ၼႆ ႁဝ်းၶႃႈ ပီႈၼွင်ႉ တေလႆႈႁဵတ်းပွႆးႁဵတ်းလၢမ်းႁူမ်ႈၵၼ် တေလႆႈၵႃႈ ထႅင်ႈၵမ်းၼိုင်ႈ ၼႆၶႃႈၼေႃႈ။ ၵွၼ်ႇတေပၢၵ်ႇၵႃႈၼႆႉ ဢဝ်တင်းၸဝ်ႈလွင်ႈ တင်းၸွင်ႇၶမ်း ၼႆၶႃႈၼေႃႈ။ ႁဝ်းလႆႈမႃးတီႈၼႃႈၸဝ်ႈမိူင်းႁဝ်းၶႃႈၼႆႉ ႁဝ်းၶႃႈတေလႆႈၵႃႇရဝၸဝ်ႈမိူင်း ၼႆၶႃႈဢေႃႈ။ ဢၼ်ၵေႃႈမီးႁိမ်းၼၢင်းၼွင်ႉ ႁႂ်ႈၸႂ်ယႂ်ႇၼၼ်ႉ ဝူၼ်ႉတူၺ်းလႄႈမီးၽႂ် ပေႃးၸွမ်းႁၵ်ႉၼႆႉတႄႉ ယိုၼ်ႈမိုဝ်းပၼ်ၼွင်ႉၼၢင်း ၼိူဝ်ဢူၵ်းလုၵ်ႈႁူဝ်ၸႂ် တေပဵၼ်တွင်ႉတွပ်ႇႁဝ်းႁၵ်ႉသူ။ သင်မႅၼ်ႈၽွင်းယၢမ်းၼၢင်းႁိူဝ်ႉ မွႆးၸႂ်ၼႃႇ ၸိုင်လိုၼ်းဢိူဝ်ႈ ၽူမ်ၸၢႆးလႄႈ ဢဝ်ဢူင်မိုဝ်းၼၢင်းတၵ်းၶူၼ်ႉ ၼမ်ႉသဵတ်ႈၸႃႇတီႈဢူၵ်း ပီႈတူၺ်းလူး မီးတၢင်းမႆႈသင်ၵေႃႈ ႁႂ်ႈၵႃႈယူႇယဵၼ်ဝႆႉ ပေႃးငိၼ်းသိၼ်ထွမ်ႇဢဝ် ႁူဝ်ၸႂ်တူင်ႇဝႃႈႁဝ်းႁၵ်ႉသူ တႃႇႁၵ်ႉၼၢင်းပီႈၸၢႆး မႃးလႆႈၵိူတ်ႇပဵၼ်ၵူၼ်း တႃႇပုၼ်ႈၼၢင်းပီႈဝၢင်း တမ်းသူၼိူဝ်လိူတ်ႈတူဝ် မၢၵ်ႇႁူဝ်ၸႂ်ၵူႈဝၼ်းၶမ်ႈ ၼႂ်းတူင်ႇယူႇၵပ်းၸၢႆးႁၵ်ႉၼွင်ႉသၢဝ်။ ဢေႃႈၶႃႈ တေႃႇသၢင်ႇလွင်ႈဢေႃႈၶႃႈ ၼႆ ၸိူဝ်းဢၼ်တေလႆႈဢွၵ်ႇမႃးၵေႃႈ ၵေႃႈတေမႃးလႄႈ တေၵေႃႈမႃးတႄႉ လၢႆပၢႆးဢေႃႈၶႃႈ။ ဢွၵ်ႇမႃးၶဝ်ႈၼႆႉ ၸုမ်းဢၼ်တရၢႆးၸုမ်းၵေႃႈ ဢဝ်မႃးယဝ်ႉၼႆၶႃႈ။ တေႃႇသၢင်ႇလွင်ႈၵေႃႈလီၼႆၶႃႈ။ တေပဵၼ်တၢင်းႁူမ်ႈပႃးတႄႉ ပေႃးဝႃႈမႃးၼႆၵေႃႈ တေၼင်ႈၼႆၶႃႈၼေႃႈ။ တီႈၼၼ်ႈၵေႃႈ ၵမ်ႈၽွင်ႈ တေလႆႈဝႃႈၼႆၶႃႈ။ ขอความกรุณาท่านนะครับ เอาย้ายรถของท่านด่วนเลยทีเดียวนะครับผม ขอบพระคุณครับผม ขอความยินดีค่ะ တီႈႁဝ်းၶႃႈတေၵႃႇရဝၸဝ်ႈမိူင်း ဢွၼ်တၢင်းသုတ်း ႁဝ်းၶႃႈပီႈၼွင်ႉတင်းသဵင်ႈ ၸဝ်ႈမိူင်းဢၼ်ဝႃႈၼႆႉ လႆႈဝႆႈသႃ ႁဵတ်းၼႆၼႆႉ ၸဝ်ႈဢၼ် ၸဝ်ႈမိူင်းႁဝ်းၶႃႈ ပၢၵ်ႇဝၼ်းႁဝ်းၶႃႈၼႆႉ မီးတၵ်းၶူဝ်းၶူင်းယႂ်ႇ ယုၵ်ႉမိုဝ်းဝႆႉ တေလႆႈယိၼ်းတူဝ်လႅပ်ႈၼႆၶႃႈ ၼပ်ႉယမ်ၼႆၶႃႈ။ တေၸိူင်ႉႁိုဝ်ၼၼ်ႉၼႆ ပႂ်ႉထွမ်ႇၶၼ်ႈတွၼ်ႈႁဵတ်းၵႂႃႇၼႆၶႃႈၼေႃႈ။ ၶႃႈၵေႃႈတေပဵၼ်ၵေႃႉဢၼ် ႁူမ်ႈၸွႆႈပီႈၼွင်ႉၶဝ်ႁဵတ်းၵႂႃႇၼႆၶႃႈ။ ဢေႃႈၶႃႈ ၸဝ်ႈသၢင်ႇလွင်း ၸဝ်ႈၸၢင်ႈလွင်းၶႃႈ တွင်ႈမႃးတီႈၵၼ်ၼေႃႈၶႃႈ။ ဢေႃႈၶႃႈ ၶႃႈ ၶေႃႈယဵၼ်းသဵင်ၶႃႈၼေႃႈ ပိူၼ်ႈဝႃႈ ယၢမ်းလဵဝ် ႁဝ်းၶႃႈတေ ၶႃႇရဝၸဝ်ႈမိူင်းၼႆၶႃႈလႄႈ ယွၼ်းပီႈမွၵ်ႇ ၸဝ်ႈၵွင် ၸဝ်ႈမိူင်းႁဝ်းၶႃႈ ၶိုၼ်းပၼ်တမ်းၼႅင်ႈၼႆၶႃႈ။ ယိၼ်းလီယိၼ်းၸူမ်း တင်းသဵင်ႈ တီႈႁူမ်ႈမိုဝ်း ၵူႈၵေႃႉ တင်းသဵင်ႈ ဢၼ်မီးယူႇၼႂ်း ဝၢင်းၸဝ်ႈမိူင်းႁဝ်းၶႃႈ ၸုၵ်းႁႂ်ႈႁၢင်ႈလီ ႁႂ်ႈတူဝ်လႅပ်ႈၼႆၶႃႈၼေႃႈ။ ဝၢင်းတူဝ် ႁႂ်ႈလီ ပႆၼႃႈမႃးၸူး ၸဝ်ႈဝၢၼ်ႈၸဝ်ႈမိူင်းႁဝ်းၼႆၶႃႈ။ ယဵၼ်ယဵၼ်ၶႃႈၼႃႈ ယႃႇပေဢုပ်ႇၵၼ် ယႃႇပေမေႃး။ ဢေႃႈ တီႈၶႃႈ ၼေႃႈ တီႈၶႃႈ ၼႆႉၵေႃႈ ၸင်ႇတေႁွတ်ႈၸူးထိုင်မႃး ယၢမ်းယၢမ်းမိူဝ်ႈပီၵေႃးၸႃႇယႃႇၸီႇၼီႇၼႅတ်ႉ ၸႄႈၵလဵတ်ႈပီမိူင်း ႁွင်ႈၸိုၼ်ႈၶိုၼ်ႈလႆႈမႃး ပဵၼ် 1381 ၼီႈ ႁွတ်ႈတီႈပီပုတ်ႉထသႃႇသၼႃႇမႂ်ႇ လႆႈႁဵတ်းပဵၼ်ပွႆးသၢင်ႇ ပွႆးလွင်း ပွႆးၵွင်မွင်း ပွႆးလဵၵ်ႉဝၢင်းၵျွင်း တီႈၶႃႈၶႃႈလႄႈ ၸင်ႇလႆႈမီး ဢၼ်ပဵၼ်ပီႈၼွင်ႉၶႃႈ တင်းမူတ်းတင်းသဵင်ႈ ၼႂ်းၸိုင်ႈတိူင်းမိူင်းတႆး ဢၼ်လႆႈႁွတ်ႈထိုင်ၼႃႈမိူင်း မိူင်းထႆးသေယဝ်ႉ လႆႈမႃးဢဝ်လုၵ်ႈလၢၼ် လႆႈၶၢမ်ႇသၢင်ႇၶၢမ်ႇလွင်း လႆႈမႃးလဵၵ်ႉဝၢင်းၵျွင်းသေလႄႈ လႆႈမႃးၽိတ်ႈပၢင်း ၸဝ်ႈဝၢၼ်ႈၸဝ်ႈမိူင်းၶႃႈ တင်ႈတႄႇႁွတ်ႈထိုင် ၸိူဝ်းမီးၵူၼ်းၶၢႆ ၼမ်ႉၽၵ်းၵႃႈၵိုၵ်းတမ်း ၼမ်ႉၶမ်းၼမ်ႉမၢဝ်း သူၺ်ႇလီၸဵမ်တီႈ ၼမ်ႉၸလၢတ်ႈ တီႈဢူးႁူဝ်ပၢင်ႇၵုၼ်လူင် ႁွတ်ႈထိုင်မႃးတၢင်းမိူင်းဝုတ်ႉ မိူင်းမိတ်ႈ မိူင်းၵုတ်ႈ ၼွင်ၶဵဝ် ႁူဝ်ပၢင်ႇ မိတ်ႈ ဢူးလုတ်ႈ ဢီႇမဵဝ်း ႁိုဝ်ဝႃႈႁူဝ်ပၢင်ႇ လိူဝ်သေၼၼ်ႉ ၵႃးတၢင်းၵျွၵ်ႉမႄး ၼမ်ႉလၼ်ႈသီႇပေႃႉ ဢမ်ႇၵျေႃႉ ၸိူဝ်းၵိုတ်းတၢင်းၵျွၵ်ႉ သပ်ႉပေႇ မင်ႇၵလႃႇ ဢမ်ႇလီတင်းမူတ်းတင်းသဵင်ႈ ၵႃႈပဵၼ်ၽေးတၵႃႉ ၽေး ၽေးတေႃႇၼမ်ႉယဵပ်ႇႁွႆ ၽေးႁူၺ်ႈလွႆသတ်းပႃႇ ၽေးလိူတ်ႈၽႃႇၵႃးၶွမ်ႈ ၽေးၽုၵ်ႇသွမ်ႈတၢႆသူင်ႇ ၽေးၶၼ်လူင်းၶႆႇယၢပ်ႇ ၽေးႁၢၵ်ႇၵႂႃႇၵၢၼ်းႁၵ်း ၽေးလႅၼ်လၵ်းၵူၼ်ႈမၢပ်ႇ ၽေးသႂ်ႇယၢပ်ႇၼၢၼ်းတႅၼ်း ၽေးတွင်ႉၵႅၼ်းသႂ်ႇပွတ်ႇ ၽေးလမ်မွတ်ႇၶႆႈတိုမ် ၽေးငူးလိူမ်ပႃႇဢေႃႈ ၽေးပိူၼ်ႈၵူႈၼၢၼ်းတႅၼ်း ၽေးပိူၼ်ႈယၢၼ်းၼၢၼ်းပွႆႇ ၽေးပိူၼ်ႈဢွႆႇႁႂ်ႈမဝ်း ၽေးပိူၼ်ႈၵဝ်းႁႂ်ႈယၢႆႈ ၽေးလႆႈပၢႆႈ တူဝ်လႅပ်ႈ ၼပ်ႉယမ်ၵူမ်ႈလူင်း လုၵ်ႉၶိုၼ်ႈ ၼပ်ႉယမ်ၵူမ်ႈလူင်း လုၵ်ႉၶိုၼ်ႈ ၼပ်ႉယမ်ၵူမ်ႈလူင်း လုၵ်ႉၶိုၼ်ႈ ယိၼ်းၸူမ်းတင်းသဵင်ႈ ၵမ်းၼႆႉ ႁႂ်ႈၵွင်မွင်းလႆႈ ဢေႃႈ မဝ်ႇလီၵေႃႈ လႅင်း လႅင်းလူၵ်ႈၵေႃႈ ၼႆၼေႃႈ။ ဝႃႈတွင်းမိူဝ်ႈယၢမ်း ပီႈႁဝ်းလႆႈပႆယၢင်ႈတမ်း ယုၵ်ႉထမ်းယႃႈ ၽၢတ်ႇယၢၼ်ၵီႈႁိူၼ်းၵီႈ ႁႃၵွင်ၶႅဝ်မႃး။ ပႃးပီႈၵေႃႈလႆႈဢၼ်ယၢၼ်ယႃႈ ၽႃႇသိုဝ်ႈၸေႇႁိင်ႁိင် ထွင်ႁွင်ႈမႄႈၵေႇၸိူင်း ဝႃႈၵေႃႈလႃႈပိူင် တီႈဢၼ်တီႈယူႇ တၢင်းဢွင်ႇမႃးၵေႃႈ လႆႈၶမ်ႈဝႃႈမႃးတႃႉ။ လႆႈမႃးမိုတ်ႈၸုၼ်ႇၼႃႇၵေႃႈ လႆႈၶူၺ်သၢင်ႈ ၵူၼ်းမိုတ်ႈၸုၼ်ႇၼႃႇၵေႃႈ ၵႂႃႇမိူဝ်းၼႃႈၶၢဝ်း မိူဝ်းၼႃႈၶၢဝ်း။ သင်ဝႃႈၵေႃႈ ၵေႃႈပဵၼ်လႅၼ်လိၼ်ၵႄႈတႅင် မိူဝ်ႈဢၼ်ၵေႃႈႁဝ်းဢွင်ႇသဝ်းၼႆႉၼႃႇ ပီႈဢိူၺ်း ၼွင်ႉၸၢႆးၵေႃႈ ပႆႇယၢမ်ႈသူႇပွင်လတ်း ၶဝ်ႈမႃးထိုင်ဝႃႈ။ ဝႃႈၵႃႈထိုင်မိူဝ်ႈပီၼႆႉ ထိုင်မိူဝ်ႈလိူၼ်ၼႆႉ ဝၼ်းၼႆႉ ၸႂ်ၵေႃႈၼေႃႈ ႁႃးၵေႃႈၽႅဝ်ႁွၼ်မႃးလမ်ၵဵင်း ၸုမ်းမိူင်းၼႆႉမၼ်းၼႃႇ ပျေႃႇလိူဝ်ဢႃႈ ၼေႃႈ။ လွင်ႈမၼ်းတူၺ်းထႃႇၼႃႇထႃႇၼေႃႈ လွင်ႈမၼ်းတူၺ်းတီႈယူႇၼႃႇ ၵႃႇလတီႈသၢင်ႈမိူင်း ၼႂ်းမိူင်းပိူၼ်ႈထၢမ် ၶၢမ်ႇႁဵတ်းႁႂ်ႈသွၼ်မႃး။ ဝၢႆး ၸွင်ႇဝႃႈ မိူင်းၼႆႉ လီမူၼ်ႈသိူဝ်း ၵူႈသိင်ႇၶႃႈ ထႃႈလိူင် မိူင်းသဵၼ်ႈသွၼ်ၼႃႇဝီႇ မိူင်းသဵၼ်ႈသွၼ်ၼႃႇဝီႇ ၼႆႉ သင်ဝႃႈ ၶိုင်ဢၼ်ပဵၼ်ပေႃႈၼႃႈမႃးတမ်းၵႄႇ ၶိုင်ဢၼ်ပဵၼ်ပေႃႈၼႃႈမႄႈ ပေႃးတႃႇသိၵ်ႈ ႁိတ်းၸိုဝ်ႈပွတ်းၼႃႈထႃႈၼႆႉ ဝႃႈၸိုင်ၸိုင် ႁႃလီတႄႉၼေႃႈ။ တူၺ်းလူႇတႆးၵေႃႈၼေႃႈ တူၺ်းလူႇတႆးၵေႃႈၼေႃႈ မိူင်းၵေႃႈ ထၢင်ႇသဝ်းၼႆႉ လီမိတ်ႈၵိုဝ်းတႄႉ တူၺ်းတီႈၼႆႈ တီႈဝဵင်းၸဵင်ႇဝႃႈ ၸွင်ႇမႃးပႃး ပူႇပဵင်း ပူႇပဵင်း။ တေဝႃႈ လွင်ႈမႃးတူၺ်း သဵၼ်ႈၼႃႈယဝ်ႉ တွင်ႈပႃးႁွင်ႇ ပႃးၸၢၼ်းၵေႃႈ ၶဵင်ႇဢၼ်ၽႅတ်ႈတႃႇၼႃႈ ၶွႆႈတႃႇယွင်ႈ တႃႇယွင်ႈ။ ႁွင်ႉမႃးလႆႈ တူၺ်းလူမိူင်းၸိုင်ႈပၼ်တၼ်း ဢၼ်ၵေႃႉႁဝ်းသင်ႇသဝ်း ၼႂ်းမိူင်းပိူၼ်ႈၼႆႉ ငၢႆႈမီးၶွၼ်ႇ ႁၼ်ၵေႃႉတွၼ်ႈပႃႈတႃႇသူ ႁၼ်တွၼ်ႈပႃႈတႃႇသူ။ ပူႇၸေႃႇၶႃႈ ၽြႃးပဵၼ်ၸဝ်ႈ မၢႆသဵင်ၶႂ်ႈလႆႈမႃးယဝ်ႉ 2563 ဝၼ်းသဵင်ႈၼၼ်ႉသေယဝ်ႉလႄႈ ၸင်ႇၵွႆႈမီးတင်း တၵႃႇပုၵ်ႉၵူဝ်ႇလဵဝ်ၶဝ်တင်းသဵင်ႈ လႆႈဢဝ်လုၵ်ႈလၢင်းၵၢင်ၵဝ်ၸဝ်ႈၵဝ်ႇသေ လႆႈမႃးၶၢမ်ႇ ပဵၼ်သၢင်ႇပဵၼ်သၢင်း ဝၼ်းသဵင်ႈၼၼ်ႉသေယဝ်ႉလႄႈ လႆႈမႃးႁဵတ်းၵုသူဝ်ႇတၢင်းလီ ၵုသူဝ်ႇတၢင်းလီတီႈၼၼ်ႈၼႆႉၵေႃႈ ႁႂ်ႈလႆႈၶဝ်ႈပဵၼ်ၵူႈၵႆႇ တင်းၵႂႃႇတီႈမႃးမိူင်းမႅၼ်ႈ ပဵၼ်လွတ်ႈၵၼ်တုၵ်ႉၶ ၽယႃးပေႇတႃႇ ၽီၵႅမ်ႇယႃႇလႆႈ ၵူၼ်းၵႅမ်ႇယႃႇလႆႈ သတ်းၵႅမ်ႇယႃႇလႆႈ ႁူဝ်ၵဝ်ႇယႃႇတၢႆ တိၼ်ၵေႃႈယႃႇၶိုၼ်ႈ ႁႂ်ႈလႆႈယူႇၸဵမ်သိူဝ်းသႃႇ ၵႃႈပဵၼ်မေးဢၼ်တႄႉ တင်းသဵင်ႈၼႂ်းပႃႇႁၢင်ႈယူႇသမ်ႉၸႅင်ႈသႃႇ ႁႂ်ႈလႆႈပဵၼ်တၢင်းၼႃႈ ထိူဝ်ႉ ၶိုၼ်ႈ ဝၢႆႇ ၼပ်ႉ ယမ် ထိူဝ်ႉ ၶိုၼ်ႈ ဝၢႆႇ ၵမ်းၼႆႉ ႁပ်ႉသိၼ်ႁႃႈဝႃႈတွင်းၼႃႈ။ ဢႃႇ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ saraṇaṃ gacchāmi. Dhammaṃ saraṇaṃ gacchāmi. Buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇa veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ. မၢႆလၵ်းၶူဝ်းၶွင် ၵွင်ပူတ်းၼွၼ်းၶၢင်း တၢင်းပႅတ်ႉလႅၼ်မၢပ်ႇ တၢပ်ႇမဝ်းလဝ်ႈယႃႈ ၶဝ်ႁႃႈပိူင်ၼႆႉ။ ၶိုၼ်ႈဝႆႈ ၼပ်ႉ ယမ် ထိုဝ် ၶိုၼ်ႈဝႆႈ ၼပ်ႉ ယမ် ထိုဝ် ၶိုၼ်ႈဝႆႈ။